သုင်ၶႃႈၵူႈၵေႃႉ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ လဵၵ်ႈဢင်းၵိတ်ႉ ပိၼ်ႇၽၢႆႇတႆး လၢႆးဝႆး 27 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉၶႃႈဢေႃႈ။ ငၢႆႈမိူၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ I'm nothing ႁဝ်းဢမ်ႇမီးဢီသင် ၼႆၶႃႈဢေႃႈၼႃ။ I'm nothing ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ႁဝ်းဢမ်ႇမီးဢီသင် ၼႆၶႃႈဢေႃႈ။ You nothing သူဢမ်ႇမီးဢီသင် ၼႆၶႃႈဢေႃႈၼႃ။ You nothing ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သူဢမ်ႇမီးဢီသင် ၼႆၶႃႈဢေႃႈၼႃ။ It's nothing မၼ်းဢမ်ႇမီးဢီသင် ၼႆၶႃႈဢေႃႈ။ It's nothing ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇမီးဢီသင် ၼႆၶႃႈဢေႃႈ။ It's time to go ထိုင်ၶၢဝ်းယၢမ်းၵႂႃႇယဝ်ႉ ၼႆၶႃႈဢေႃႈၼႃ။ It's time to go ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ထိုင်ၶၢဝ်းယၢမ်းၵႂႃႇယဝ်ႉ ၼႆၶႃႈဢေႃႈ။ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ It's different မၼ်းပိူင်ႈၵၼ် ၼႆၶႃႈဢေႃႈၼႃ။ It's different ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းပိူင်ႈၵၼ် ၼႆၶႃႈဢေႃႈ။ It's about time မၼ်းယူႇတီႈၶၢဝ်းယၢမ်း ၼႆၶႃႈဢေႃႈ။ It's about time ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းယူႇတီႈၶၢဝ်းယၢမ်း ၼႆၶႃႈဢေႃႈ။ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ It's not bad မၼ်းဢမ်ႇငၢႆႈၼင်ႇၵဝ်ႇလူး ၼႆၶႃႈဢေႃႈၼႃ။ It's not bad ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇငၢႆႈၼင်ႇၵဝ်ႇလူး ၼႆၶႃႈဢေႃႈၼႃ။ It doesn't matter တိူင်းမၼ်းလႃႈ မၼ်းဢမ်ႇလွင်ႈယႂ်ႇ ၼႆၶႃႈဢေႃႈၼႃ။ It doesn't matter ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ တိူင်းမၼ်းလႃႈ မၼ်းဢမ်ႇလွင်ႈယႂ်ႇ ၸိူင်ႉၼႆၶႃႈဢေႃႈ။ It's impossible မၼ်းပဵၼ်ၵႂႃႇဢမ်ႇလႆႈ ၼႆၶႃႈဢေႃႈၼႃ။ It's impossible ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းပဵၼ်ၵႂႃႇဢမ်ႇလႆႈ ၸိူင်ႉၼႆၶႃႈဢေႃႈၼႃ။ It's not good for you မၼ်းဢမ်ႇလီပုၼ်ႈတႃႇသူ ၼႆၶႃႈဢေႃႈ။ It's not good for you ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇလီပုၼ်ႈတႃႇသူ ၼႆၶႃႈဢေႃႈၼႃ။ It's not your fault မၼ်းဢမ်ႇၸႂ်ႈတၢင်းၽိတ်းၶွင်သူ ၼႆၶႃႈဢေႃႈၼႃ။ It's not your fault ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈတၢင်းၽိတ်းသူ ၼႆၶႃႈဢေႃႈ။ It's the same thing မၼ်းပဵၼ်မဵဝ်းလဵဝ်ၵၼ် ဢမ်ႇၼၼ် မၼ်းၵေႃႈမိူၼ်မိူၼ်ၵၼ်ၼၼ်ႉယဝ်ႉ ၼႆၶႃႈဢေႃႈၼႃ။ It's the same thing မၼ်းပဵၼ်မဵဝ်းလဵဝ်ၵၼ် ဢမ်ႇၼၼ်ၵေႃႈ မၼ်းၵေႃႈမိူၼ်ၵၼ်ၼၼ်ႉယဝ်ႉ ၼႆၶႃႈဢေႃႈၼႃ။ It's the same thing ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းပဵၼ်မဵဝ်းလဵဝ်ၵၼ် ၼႆၶႃႈဢေႃႈၼႃ။ It's not difficult မၼ်းဢမ်ႇယၢပ်ႇ ၼႆၶႃႈဢေႃႈၼႃ။ It's not difficult ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇယၢပ်ႇ ၼႆၶႃႈဢေႃႈၼႃ။ It's not worth it မၼ်းဢမ်ႇၵိုင်ႇတၢင်းမၼ်း ၼႆၶႃႈဢေႃႈၼႃ။ ဢမ်ႇၼၼ်ၵေႃႈ မၼ်းဢမ်ႇၵိုင်ႇၵႃႈမၼ်း ၼႆၵေႃႈလႆႈၶႃႈ။ It's not worth it မၼ်းဢမ်ႇၵိုင်ႇတၢင်းမၼ်း ၼႆၶႃႈဢေႃႈၼႃ။ ဢမ်ႇၼၼ်ၵေႃႈ မၼ်းဢမ်ႇၵိုင်ႇၵႃႈမၼ်း ၼႆၶႃႈဢေႃႈ။ It's not worth it ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇၵိုင်ႇတၢင်းမၼ်း ၼႆၶႃႈဢေႃႈ။ It's your turn ထိုင်ၵမ်းသူယဝ်ႉ ၼႆၶႃႈဢေႃႈၼႃ။ It's your turn ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ထိုင်ၵမ်းသူယဝ်ႉ ၼႆၶႃႈဢေႃႈၼႃ။ It's always မၼ်းၸႅင်ႈလႅင်းလီယူႇယဝ်ႉ ၼႆၶႃႈဢေႃႈၼႃ။ It's always ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းၸႅင်ႈလႅင်းလီယူႇယဝ်ႉ ၼႆၶႃႈဢေႃႈၼႃ။ It's near here မၼ်းယူႇၸမ်တီႈၼႆႈ ၼႆၶႃႈဢေႃႈၼႃ။ It's near here ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းယူႇၸမ်တီႈၼႆႈ ၼႆၶႃႈဢေႃႈ။ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ It's up to you မၼ်းယူႇတီႈသူၵူၺ်း ၼႆၶႃႈဢေႃႈၼႃ။ It's up to you ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းယူႇတီႈသူၵူၺ်း ၼႆၶႃႈဢေႃႈ။ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ It's alright မၼ်းဢမ်ႇပဵၼ်သင် ၼႆၶႃႈဢေႃႈၼႃ။ It's alright မၼ်းဢမ်ႇပဵၼ်သင် ၼႆၶႃႈဢေႃႈၼႃ။ It's alright ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇပဵၼ်သင် ၼႆၶႃႈဢေႃႈ။ It's funny မၼ်းသိူဝ်းတႄႉယဝ်ႉ ၼႆၶႃႈဢေႃႈၼႃ။ It's funny ပေႃးပဵၼ်ၵႂၢမ်းတႆးႁဝ်း ပွင်ႇဝႃႈ မၼ်းသိူဝ်းတႄႉယဝ်ႉ ၼႆၶႃႈဢေႃႈ။ It's not happy မၼ်းဢမ်ႇမီးတၢင်းသိူဝ်း ၼႆၶႃႈဢေႃႈၼႃ။ It's not happy ပေႃးပဵၼ်ၵႂၢမ်းတႆးႁဝ်း ပွင်ႇဝႃႈ မၼ်းဢမ်ႇမီးတၢင်းသိူဝ်း ၼႆၶႃႈဢေႃႈ။ It's happy မၼ်းမီးတၢင်းသိူဝ်း ၼႆၶႃႈဢေႃႈ။ It's happy ပေႃးပဵၼ်ၵႂၢမ်းတႆးႁဝ်း ပွင်ႇဝႃႈ မၼ်းမီးတၢင်းသိူဝ်း ၼႆၶႃႈဢေႃႈၼႃ။ HAPPY happy ၼႆၶႃႈဢေႃႈၼႃ။ It's happy မၼ်းမီးတၢင်းသိူဝ်း ၼႆၶႃႈဢေႃႈ။ It's good မၼ်းလီ ၼႆၶႃႈဢေႃႈၼႃ။ It's good ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းလီ ဢမ်ႇၼၼ်ၵေႃႈ မၼ်းလီတႄႉယဝ်ႉ ၼႆၵေႃႈလႆႈၶႃႈ မိူၼ်ၵၼ်ၵူၺ်းၶႃႈၼႃ။ It's okay မၼ်းဢမ်ႇပဵၼ်သင် ၼႆၶႃႈဢေႃႈၼႃ။ It's okay ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းဢမ်ႇပဵၼ်သင် ၼႆၶႃႈဢေႃႈၼႃ။ ITS it ၼႆႉ ပွင်ႇဝႃႈပဵၼ်မၼ်း ၼႆၶႃႈဢေႃႈၼႃ။ It's okay မၼ်းဢမ်ႇပဵၼ်သင် ၼႆၶႃႈဢေႃႈ။ It's easy မၼ်းငၢႆႈ ငၢႆႈငၢႆႈဢွၼ်ႇၵူၺ်း မၼ်းပဵၼ်လွင်ႈငၢႆႈငၢႆႈ ၸိူင်ႉၼႆၶႃႈဢေႃႈၼႃ။ It's easy ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းငၢႆႈ ငၢႆႈငၢႆႈဢွၼ်ႇၵူၺ်း မၼ်းပဵၼ်လွင်ႈငၢႆႈငၢႆႈၵူၺ်း ၸိူင်ႉၼႆၶႃႈဢေႃႈၼႃ။ It smells good မၼ်းႁွမ်လီၼႃ မၼ်းမီးဢၢႆႁွမ် ၸိူင်ႉၼႆၶႃႈဢေႃႈၼႃ။ It smells good ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ မၼ်းႁွမ်လီၼႃ မၼ်းမီးဢၢႆႁွမ် ၸိူင်ႉၼႆၶႃႈဢေႃႈ။ It's you မၼ်းပဵၼ်သူၼၼ်ႉၵူၺ်း ၼႆၶႃႈဢေႃႈၼႃ။ It's you ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပွင်ႇဝႃႈ ပဵၼ်သူၼၼ်ႉၵူၺ်း ဢမ်ႇၼၼ်ၵေႃႈ မၼ်းပဵၼ်သူၼၼ်ႉၵူၺ်းယဝ်ႉ ၼႆၶႃႈဢေႃႈၼႃ။ ဢေႃႈၶႃႈ လဵၵ်ႈဢင်းၵိတ်ႉ ပိၼ်ႇၽၢႆႇတႆး လၢႆးဝႆး 27 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ ၼႆၶႃႈၼေႃႈ။ ၶႃႈဝူၼ်ႉဝႃႈ လိၵ်ႈဢင်းၵိတ်ႉလႄႈ ပိၼ်ႇၽၢႆႇတႆး 27 ၶေႃႈငၢႆႈငၢႆႈဢၼ်ၼႆႉ တေဢမ်ႇယၢပ်ႇပုၼ်ႈတႃႇၵူႈၵေႃႉ ယွၼ်ႉပိူဝ်ႈဝႃႈ သဵင်ဢွၵ်ႇမၼ်းၵေႃႈ ၶႃႈလႆႈသႂ်ႇဝႆႉပၼ်ပႃးယူႇ။ ၼင်ႇႁိုဝ်ၵူႈၵေႃႉတေၸဵဝ်းႁူႉၸဵဝ်းမေႃ ၸဵဝ်းတွင်းလႆႈၼၼ်ႉၼႆ မိူဝ်ႈလူဢၢၼ်ႇၼၼ်ႉၼႆ ႁႂ်ႈၽိုၵ်းဢွၵ်ႇသဵင်ၸွမ်းၼႆၶႃႈၼေႃႈ။ ၶႃႈဝူၼ်ႉဝႃႈ လိၵ်ႈဢင်းၵိတ်ႉလႄႈ ပိၼ်ႇၽၢႆႇတႆး လၢႆးဝႆးဢၼ်ၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇၼႆၶႃႈၼေႃႈ။ ၶႃႈႁဝ်းၸင်ႇၵွႆႈမႃးထူပ်းၵၼ်တင်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈ။ ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။